ဢူဝ်ႇၶေႇ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးၵိၼ်သႆႈမူယၢင်ႈၵေႃႈ မႃးၵိၼ် မႃး သႆႈမူယၢင်ႈၶႃႈၼေႃႈ။ လႄႈၵေႃႈ မႃးၶႃႈ မႃးၶႃႈ ပီႈၼွင်ႉ သႆႈမူယၢင်ႈ ၶႅမ်ႉမွင်ဝၢၼ်ၶႃႈ ၼႆၵေႃႈၶႃႈ။ ၶမ်ႈ ၶမ်ႈ လႅတ်ႇၵေႃႈမႆႈၶႃႈ ပီႈၼွင်ႉၼေႃႈ။ ၸႂ်ႈၶႃႈ။ ၶႅမ်ႉၼေႃႈ။ ယွတ်ႈၼႃႇ။ မူတ်းလႄႈ။ ပေႃးတူၺ်းမၼ်းၵေႃႈ မိူၼ်ႁၢင်ႈမၼ်းဢမ်ႇၼမ်။ မႃးၵိၼ်ၼမ်ႉ ဢမ်ႇမီးသဵင်ၼႆ ၼႆၵေႃႈလႆႈ။ သႂ်ႇတူဝ်မႃး ပီႈၼွင်ႉ။ ပေႃးႁၢင်ႈၽႆးဢဝ်ၸီႇလႆႈ ၶႅၼ်းႁွမ်မၼ်းၼေႃႈ။ ၸႂ်ႈ။ လဵၵ်ႉၼေႃႈ။ မိူဝ်ႈပႆႇတူဝ်မၼ်းလဵၵ်ႉဝႆႉၼႃႇ။ ၸႂ်ႈၶႃႈ။ တူဝ်မၼ်းၵီႈမၼ်းမိူၼ်ၵၼ်ၼေႃႈ။ လဵၵ်ႉယႂ်ႇၵၼ်ၼေႃႈ။ ပေႃးဝႃႈႁၢင်ႈၽႆးမၼ်းၸီႇမၼ်းလဵၵ်ႉလူင်း။ ၸႂ်ႈ။ မႃးၶႃႈ မႃးၶႃႈ ၵူႈၵေႃႉၶႃႈ ပီႈၼွင်ႉ။ ၵူႈၵေႃႉၶႃႈ ၶႃႈ ၵိၼ်ၵၼ်ၶႃႈ။ ၼမ်ႉၵေႃႈလီမဵဝ်းၼႆႉ မၼ်းႁၼ်ၼႃႈႁဝ်းၶိုၼ်းၼႆႉၼႃႇ။ ၵူၼ်းထႆး။ မၼ်းၶၢဝ်လႅင်ၼႆဝႃႈ ဢီႈၼႆႉ။ ဢူၺ်း လူင်ၵေႃႈလူင် ႁဵတ်းၶဝ်ႈႁဵတ်းၽၵ်းႁႅင်းၼႆႉ။ ႁဵတ်းၼႃႇၶႃႈ။ ႁဵတ်းၶဝ်ႈႁဵတ်းၽၵ်း လဵင်ႉၵူၼ်းၵႄႇႁွင်ႇၵႂႃႇ။ သိုၵ်းသၵ်းဝႆႉလႄႈ သိုၵ်းသၵ်းဝႆႉလႄႈ။ တူဝ်လႅင်းသႂ်ၼႆႉၵေႃႈ ၸူဝ်ႈမႄႈတွင်ႉမႃးၼႆႉ ၵၢၼ်ႁဵတ်းၼမ်မႃးၼႃႇ။ ႁဵတ်းတၢင်းၼေႃႈ။ ၸႂ်ႈ။ ဢွၼ်ႇ ဢွၼ်ႇ မီးသဵင်ပဵတ်းႁႂ်ႈလႃႇဝႃႈ။ မီးၵူၼ်းလဵင်ႉပဵတ်းႁႂ်ႈၼႃႇ။ တင်ႈလူင်းမႃး။ ဢူဝ်ႈ ၼၼ်ႉၼႃႇ မႆႉၼၼ်ႉၼႃႇ။ ၼၼ်ႉ။ ႁႄႇလူဝ်ႇ ယင်းဢႃႈ။ 360 ၼၼ်ႉလႃႇ။ ဢဝ်ဝႆႉလႆႈ တူဝ်ပၼ်ၶိုၼ်းၼေႃႈ။ မၼ်းၼေႃႈ ထွၼ်ၶိုၼ်းလႄႈၼေႃႈ မၼ်းၼေႃႈ ပၼ် 360 ၼႃႇ။ ထၢမ်တူၺ်းၼႃႇ ၸႂ်ႈၶႃႈ 360 ပေႃးလဵဝ်ၵေႃႉၼၼ်ႉၼႆႉၼေႃႈ။ ၸႂ်ႈၼေႃႈ။ 360 ၼႆၼေႃႈ။ ယင်းၵေႃႈ ထွၼ်ၶိုၼ်း 640။ ႁႃး။ 640။ 640။ 200 ဢမ်ႇမီးဢဝ်လႃႇ။ ဢၼ်ၼၼ်ႉ ဢႅပ်ႇၼင်ႁဝ်း ယင်းမီးၼႃႇ တူၺ်းလီလီ။ မီးဢႃႈ မၼ်းပၼ်ၵႂႃႇမူတ်းယဝ်ႉဢိူဝ်ႈ။ ဢမ်ႇပေႃးႁႃႉ ၼႂ်းဢႅပ်ႇၼင်ႁဝ်း ယင်းဢမ်ႇပိူၼ်ႈႁႃႉ။ ၼႂ်းဢႅပ်ႇၼင်ႁဝ်း 660 ၼေႃႈ။ 640 ဢႃႈ ၼႆႉၵေႃႈ ၸမ် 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 ၸမ်။ မၼ်းတိုၵ်ႉထၢႆႇႁႂ်ႈႁဝ်းဝႃႈ ႁႂ်ႈၽွမ်ႉတၼ်းၼေႃႈ။ မီးႁႃႉ ငိုၼ်းယွႆႈၼၼ်ႉ။ မီး။ ဢိူဝ်ႈ။ လႆႈၶႃႈၵိၼ်ဢဝ်ၼႃႇ။ မႃးလႄႈ ၵိၼ်ၽွင်ႈဢႃႈ။ ဢိူဝ်ႈ ဢဝ်ႁႂ်ႈမူတ်းၵႂႃႇ ၵိၼ်ဢဝ်ၶႃႈ။ ဢဝ်ႁႂ်ႈမူတ်း။ မႃးၶႃႈ မႃးၵေႃႈၶႃႈ။ မႃးၶႃႈ ၶႃႈၵိၼ်ၸွမ်းမၼ်းၶႃႈ။ ၵိၼ်ၸွမ်းမၼ်းၶႃႈၼေႃႈ။ မီးၽႂ်ပႆႇလႆႈၵိၼ်ၶဝ်ႈၶမ်ႈၽွင်ႈၶႃႈ တွင်ႈထၵ်ႉမႃး လၢတ်ႈတေႃႇမႃး ၼႂ်းၶွမ်းမႅၼ်ႉလႆႈၶႃႈၼေႃႈ။ မႃးၵိၼ်ၸွမ်းမၼ်းၶႃႈၼေႃႈ ၵေႃႈၶဝ် ၵမ်းၵမ်းၵိၼ် ၵမ်းၵမ်းၵိၼ် ဝၼ်းၼၼ်ႉၼႆႉ ၵေႃႉလႂ်ၵေႃႈ လႆႈလဵၵ်ႉၵႂႃႇၼႃႇ။ ၵမ်းမႂ်ႇၼႆႉ ႁႅင်းယႂ်ႇမႃး ႁႅင်းမႃးၼႆႉ မူတ်းယႂ်ႇမႃးလႅဝ်ၼႆႉ။ ႁဵတ်းၶျွင်ႈယူႇထုပ်ႉၵေႃႈ ဢမ်ႇငၢႆႈငၢႆႈၶႃႈ ပီႈၼွင်ႉဝႃႈ။ ၼႆၶႃႈ။ တေဝႃႈႁဵတ်းၸိူင်ႉပွတ်းႁဝ်းသမ်ႉ ပွတ်းတၼ်း။ ႁဵတ်းတၢင်းၵိၼ်ၵေႃႈ မီးႁၢင်ႈၵိၼ်လဵၵ်ႉလဵၵ်ႉဝႃႈ။ ၼႆၶႃႈၼႃႇ။ မိူဝ်ႈၵိၼ်ၵေႃႈ ၸႅင်ႈဝၢၼ်ၶႃႈဝႃႈ မၼ်းလႆႈယွမ်းယွမ်းမႃးလႆႈ။ ၶိုၼ်းလဵဝ်ၶႃႈၼႆႉ။ ႁၼ်ပိူၼ်ႈမီးယူႇထုပ်ႉ ႁၼ်ပိူၼ်ႈလႆႈငိုၼ်း ၶွႆႈပိူၼ်ႈၼေႃႈ။ ၸႂ်ႈၶႃႈ။ ပိူၼ်ႈႁဵတ်းႁိုဝ်ၵေႃႈႁဵတ်း ဢၼ်လူဝ်ႇလႆႈငိုၼ်းၼႆႉ မၼ်းဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ ၸႂ်ႈၶႃႈၼႃႇ။ ၶွင်လႆႈငၢႆႈၵေႃႈ ၶဝ်ပဵၼ်သထေးၵၼ်မူတ်းယဝ်ႉၼေႃႈ။ ၵႂႃႇတေလႆႈမႃးဝီႇတီႇဢူဝ်ႇၼိုင်ႈႁူဝ်ၵေႃႈ ဢမ်ႇငၢႆႈၶႃႈ။ ၵႂႃႇတေလႆႈဝီႇတီႇဢူဝ်ႇၼိုင်ႈႁူဝ် ၼိုင်ႈႁူဝ်ၼႆႉၵေႃႈ ပတ်ႉႁိုဝ် ပေႃးလႆႈၶႆႈ ပေႃးယွႆႉၵွၼ်ႇၼႃႇ။ မႃးၶႃႈ မႃးၶႃႈ ၵူႈၵေႃႉၶႃႈ။ မၼ်းၸင်ႇလပ်းသိင်ႇမႃး ၽႆးႁႃးလႅင်းမႃးၼႆဝႃႇ။ မၼ်းၵေႃႈထၢင်ႇဝႃႈႁၼ်လႅင်းၼႃႇၼႃႇ။ လႅင်း ၵမ်းၼႆႉ ႁၢင်ႈၶႂ်ႈလႅင်းမႃး လႅင်းမႃးၼႆႉ။ ဢဝ် ဢဝ် ၵႆႉၵႆႉ ဢဝ်တူမ်ႈႁႂ်ႈၵိၼ် တူမ်ႈႁႂ်ႈၵိၼ် ႁႂ်ႈၶႂ်ႈဝတ်ႉၼမ်ဝႆႉၼႃႇ။ သိုဝ်ႉမႃးပဵၼ် 2 လူဝ်းပၢႆၼႃႇ။ ဢဝ်လႄႈ ဢဝ်လႄႈ ဢဝ်ၶႃႈ ႁဝ်းၶႃႈမႃးၵိၼ်ၼမ်ၶႃႈၼေႃႈ၊ ၵိၼ်ၵမ်းယႂ်ႇယႂ်ႇၶႃႈ။ ၵိၼ်ၸွမ်းၵၼ်ၶႃႈ။ ယွတ်ႈလႄႈ။ သႂ်ႇမူ တူမ်ႈၶႃႈၼႃႇ ၶႃမူတူမ်ႈ။ မၼ်းႁဵတ်းဝႆႉတီႈၸိမ်ႇ ၸႃႉ တွင်ႉသဵင် ၶႃႈ ၼႃႇၶႃႈ ယင်း ၵိုတ်းလိုဝ်ႈဝႆႉၵွၼ်ႇၼႃႇ ၼေႃႈၶႃႈ။ ဝၼ်းၼႃႈဝၼ်းၼိုင်ႈ လွင်ႈဢၢႆႈၺႃးၼႆႉၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈၼေႃႈ။ ပၢႆႉပၢႆး။ ဢေႃႈၶႃႈ မႂ်ႇသုင်ၶႃႈ။ ၵွင်ႈႁႂ်ႈတဵမ်ႁႅင်းဝႆႉတႄႉ။ မႃးသၢမ်ၵေႃႉလႆႈၵေႃႈ မူတ်းဢႃႈ လႆႈမွင် ၵေႃႉသၢမ်ၵေႃႉလႆႈ ၶႂ်ႈမႅၼ်ႈဢဝ်ၼေႃႈ။